မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉႁူးပဵမ်ႇ ၸိုဝ်ႈတႄႉၸိုဝ်ႈႁွင်ႉဝႃႈ ၸမ်ၶမ်း ၼႆၶႃႈၼေႃႈ။ ဢေႃႈၶႃႈ ၶၢႆၶွင်ၼိူဝ်ဢွၼ်ႇလၢႆး ၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသၢၼ် ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၵွၼ်ႇၼွၼ်း ႁဝ်းၵေႃႈမႃးလဵပ်ႈႁဵၼ်းဢၢၼ်ႇၼင်သိုဝ်ၸွမ်းၵၼ်ထႅင်ႈ ၼႆၶႃႈၼေႃႈ။ မႃးတိူမ်းတဵမ်ၽလင်းသမွင် ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းတေလႆႈမီးတၢင်းဝူၼ်ႉတီႈလီသေဢမ်ႇၵႃး တေလႆႈၼွၼ်းလပ်းၾၼ်လီပႃးထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉထိုင်ၵၼ်ယဝ်ႉ ၼႆၶႃႈၼေႃႈ။ ၼင်ႇႁိုဝ်တေလႆႈၵျူဝ်းၶဝ်ႈၼွၼ်း ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝၼ်းၵွၼ်ႇ ႁဝ်းၵေႃႈလဵပ်ႈႁဵၼ်းၵၼ်မႃးႁွတ်ႈထိုင် 42 ၵမ်းၼႆႉၵေႃႈမႃးဢၢၼ်ႇတေႃႇၸွမ်းၵၼ်ထႅင်ႈ 43 ၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ၶႃႈ။ လုၵ်ႈဢွၼ်ႇ ၶတ်းၸႂ်လဵပ်ႈႁဵၼ်း ၼႆၶႃႈဝႃႈ လုၵ်ႈဢွၼ်ႇတေလႆႈႁူႉဝႃႈ လွင်ႈမူၼ်ႈသိူဝ်းသႃႇၼႆႉ ဢမ်ႇၸႂ်ႈဝႃႈလႆႈမႃးလၢႆလၢႆ လႆႈမႃးငၢႆႈငၢႆႈ မၼ်းတေၵိူတ်ႇၶိုၼ်ႈမႃးလႆႈၵေႃႈ ယွၼ်ႉလူၺ်ႈၶတ်းၸႂ်ႁဵတ်းၵၢၼ် လႄႈ ပွင်တၢင်းလီ ၵူႈၸိူဝ်ႉၸိူဝ်ႉ ယူႇၵူႈမိူဝ်ႈၵူႈယၢမ်း။ ၵူၼ်းၵေႃႉဢၼ်ႁဵတ်းတူဝ်ဢမ်ႇလီလႄႈ ၶတ်းၸႂ်ႁဵတ်းၵၢၼ်ငၢၼ်းတီႈ လႄႈဢမ်ႇၶတ်းၸႂ်ႁဵတ်းၵၢၼ်ငၢၼ်း တေႁႃတၢင်းမူၼ်ႈသိူဝ်းသႃႇဢမ်ႇလႆႈ။ ယွၼ်ႉပိူဝ်ႈၼၼ်လႄႈ လုၵ်ႈဢွၼ်ႇၵူႈၵေႃႉ တေလႆႈၶတ်းၸႂ်လဵပ်ႈႁဵၼ်းႁႃတၢင်းႁူႉ ႁဵတ်းတၢင်းလီဝႆႉႁႂ်ႈတဵမ်ထူၼ်ႈ ပုၼ်ႈတႃႇပဵၼ်ၵၢၼ်ၸွႆႈထႅမ် ၸုင်ၸၼ်တူဝ်ၵဝ်ႇ ႁႂ်ႈမီးတၢင်းမူၼ်ႈသိူဝ်းလႄႈ တၢင်းၶိုၼ်ႈယႂ်ႇၵႂႃႇမိူဝ်းၼႃႈ ၼႆၶႃႈဢေႃႈ။ 44 တၢင်းႁူႉၼႆႉ လမ်ႇလွင်ႈၼႃႇ။ လွင်ႈႁႃတၢင်းႁူႉသႂ်ႇတူဝ်ၼၼ်ႉ လမ်ႇလွင်ႈၼႃႇ ယွၼ်ႉဝႃႈ ၽဝႃႉမိူဝ်းၼႃႈၼၼ်ႉ ပေႃးဝႃႈဢမ်ႇမီးတၢင်းႁူႉ ဢမ်ႇမီးတၢင်းဝူၼ်ႉၸိုင် တေဢမ်ႇၸၢင်ႈဢဝ်တူဝ်လွတ်ႈလႆႈ ၼႆၶႃႈဢေႃႈ။ 45 လွင်ႈႁူႉၵုင်ႇတွပ်ႇတႅၼ်းဢူႇမုၼ် ၼႆၶႃႈဝႃႈၼေႃႈ။ လွင်ႈႁူႉၵုင်ႇတွပ်ႇတႅၼ်းဢူႇမုၼ်ၼၼ်ႉ မၼ်းပဵၼ်သမ်ႇၽဝ ၸႂ်ဢၼ်ပွင်ႇၸႂ်တၢင်းလီ လႄႈ ၸူမ်းသိူဝ်း တႃႇတေႁဵတ်းတၢင်းလီ မီးၸႂ်ယုမ်ႇယမ် မၼ်ႈၵိုမ်းၼိူဝ်တၢင်းလီ။ ၵူၼ်းႁူႉၵုင်ႇဢူႇမုၼ် တေဢမ်ႇယႃႉလူႉဢဝ်လႅဝ်တၢင်းလီလႄႈ တေဢမ်ႇထၢင်ႇလဵၵ်ႉၼိူဝ်ၵူၼ်းဢၼ်ႁဵတ်းတၢင်းလီမႃးဢွၼ်တၢင်း ၼႆၶႃႈ။ ဢၼ်ၼႆႉၵေႃႈ လွင်ႈၵုင်ႇမုၼ်ၼၼ်ႉၶႃႈၼႃႇၼေႃႈ။ 46 လွင်ႈမီးပၵ်းပိူင် လွင်ႈၽွမ်ႉၽဵင်ႇၵၢၼ် ႁဵတ်းၵၢၼ် ဢမ်ႇၼၼ် ႁဵတ်းၸွမ်းၼႃႈတီႈဢီႈသင်ၵေႃႈယဝ်ႉ တေလႆႈမီးမဵဝ်းဢၼ်မီးၽွၼ်းလီ ဢမ်ႇၸႂ်ႈပဵၼ်တွၼ်ႈတႃႇၽွၼ်းလီပုၼ်ႈသုၼ်ႇတူဝ် ၸုမ်းတူဝ်ၵဝ်ႇၵူၺ်းသေ သမ်ႉတဵၵ်းတဵင်ပႄႉၵိၼ် ႁဵတ်းႁႂ်ႈပိူၼ်ႈလႆႈလူႉသုမ်းတုၵ်ႉၶလိူတ်ႇမႆႈ။ လွင်ႈသၢင်ႈပၵ်းပိူင် လွင်ႈႁဵတ်းႁႂ်ႈလုၵ်ႈဢွၼ်ႇၽွမ်ႉၵၼ်လႄႈ လွင်ႈသွၼ်ႁႂ်ႈၶဝ်မေႃဢဝ်ပုၼ်ႈၽွၼ်းလႄႈ ႁူႉၸၵ်းၼႃႈတီႈၵၢၼ်ငၢၼ်းတူဝ်ၵဝ်ႇ လွင်ႈၸိူဝ်းၼႆႉၼႆႉ တေလႆႈၶူၼ်ႉၶႆႈသေ ႁဵတ်းထူၼ်ႈထူၼ်ႈထီႇထီႇ ပေႃးဢမ်ႇၼၼ် မၼ်းတေဢမ်ႇဢွၵ်ႇၼမ်ႉတွၼ်း ၸွမ်းၼင်ႇဢၼ်ယိူင်းဢၢၼ်း ၼႆၶႃႈဢေႃႈ။ ဢၼ်ၼႆႉၵေႃႈ ထိုင်မႃးႁွတ်ႈ တွၼ်ႈထီႉ 47 လွင်ႈသၢင်ႈသၢၼ် ၼႆၶႃႈဝႃႈၼေႃႈ။ လွင်ႈသၢင်ႈသၢၼ် ႁဵတ်းႁႂ်ႈမီးလွင်ႈၶိုၼ်ႈယႂ်ႇၼၼ်ႉ တၵ်းလႆႈတေလဵပ်ႈႁဵၼ်းတူၺ်း တီႈၵဝ်ႉငဝ်ႈမၼ်းဢွၼ်တၢင်း။ ပေႃးဝႃႈႁူႉလွင်ႈလီလွင်ႈႁၢႆႉမၼ်းယဝ်ႉ ႁႂ်ႈလုမ်းလႃးတီႈဢၼ်လီဢၼ်ၶႅမ်ႉၼၼ်ႉဝႆႉၵွၼ်ႇ။ ၵမ်းၼၼ်ႉ ၸင်ႇဢဝ်တၢင်းႁူႉလႄႈ လွင်ႈဝူၼ်ႉထတ်းသၢင် ႁႂ်ႈပႃးလူၺ်ႈႁဵတ်ႇလႄႈၽူၼ် ႁႂ်ႈပႃးလူၺ်ႈႁဵတ်ႇလႄႈၽူၼ်လႄႈ လွင်ႈထူၼ်ႈထူၼ်ႈထီႇထီႇလီၼႆသေ ၶတ်းၸႂ်ႁဵတ်းႁႂ်ႈမၼ်းမၼ်ႈၵိုမ်း သမ်ႉတၵ်း တင်းႁဵတ်းႁႂ်ႈမၼ်းတဵမ်ထူၼ်ႈသိုပ်ႇၵႂႃႇထႅင်ႈ ၼင်ႇၵႃႈဢၼ်ၵိုင်ႇဢၢပ်ႈ ၸွႆႈပၢႆးမၢၵ်ႈမီး လႄႈ ၼမ်ႉၵတ်ႉတၢင်းမေႃႁဝ်းၼၼ်ႉ ၼႆၶႃႈဢေႃႈ။ တွၼ်ႈထီႉ 48 လွင်ႈၸွႆႈလူသင်ႇၶႃႇ ၼႆၶႃႈ။ ဢၼ်ၼႆႉ မႃးထွမ်ႇၸွမ်းၵၼ် ၼႆၶႃႈၼေႃႈ။ လွင်ႈၸွႆႈလူသင်ႇၶႃႇၼၼ်ႉ ႁႂ်ႈၶဝ်ႈၸႂ်ဝႃႈ ႁဵတ်းပုၼ်ႈတႃႇ ႁႂ်ႈၶဝ်ၸဝ်ႈပေႃးၸင်ႇလႆႈၽိုၵ်းတိုဝ်းၵမ် ၸွမ်းသိၼ်ၸွမ်းထမ်း ႁႂ်ႈၵိုင်ႇဢၢပ်ႈၸွမ်းလွင်ႈသင်ႇၶႃႇ။ လွင်ႈၼႆႉပဵၼ်ပဝ်ႉမၢႆဢၼ်လမ်ႇလွင်ႈသုတ်း ပုၼ်ႈတႃႇၵူၼ်း။ ၸဝ်ႈပုတ်ႉထ ၵိုင်ႇလီႁူႉလီ ႁဵတ်းဝႆႉပၼ်သင်ႇၶႃႇၶႃႈဢေႃႈ ၶႃႈၼေႃႈ ၶႃႈ။ ဢၼ်ၼႆႉၵေႃႈ မႃးထႅင်ႈတွၼ်ႈထီႉ 49 လႆႈၽွၼ်းလီ ၵုမ်ႇၵႃႈၵုမ်ႇႁူဝ် ၼႆၶႃႈ။ ဢဝ်ၶႃႈ မႃးထွမ်ႇၸွမ်းၵၼ်ၶႃႈၼႃႈ။ ပၢႆးသၢႆႈ လႄႈ ထႅၵ်ႉၼူဝ်ႇလူဝ်ႇၵျီႇ ပဵၼ်ႁႅင်းၵမ်ႉဢၼ်လမ်ႇလွင်ႈ ၼႃႈတႃ သၢင်ႈတၢင်းၶိုၼ်ႈယႂ်ႇ ၵူႈၸၼ်ႉထၢၼ်ႈ။ ၵူၺ်းၵႃႈ ၶိူင်ႈပိုင်ႈဢိင်ဢၼ်ၼႆႉ တေလႆႈဢဝ်မႃးၸႂ်ႉတိုဝ်း ႁႂ်ႈမၼ်းပဵၼ်ၽွၼ်းလီ ၵုမ်ႇၵႃႈၵုမ်ႇႁူဝ် ႁႂ်ႈဢဝ်မႃးၸႂ်ႉတိုဝ်းလႆႈ တဵမ်ၶၢပ်ႈ ႁႂ်ႈမၼ်းပႅတ်ႈလၢႆဢေႇသုတ်း။ ပေႃးလူႉသုမ်းၼႆၵေႃႈ ႁႂ်ႈလူႉသုမ်းဢေႇသုတ်း။ လွင်ႈၸႂ်ႉပၢႆးသၢႆႈ လႄႈ ထႅၵ်ႉၼူဝ်ႇလူဝ်ႇၵျီႇ ႁႂ်ႈပေႃးတဵမ်ထူၼ်ႈလီၼၼ်ႉ တေလႆႈပိုင်ႈဢိင် တၢင်းလၵ်းလႅမ် လႅတ်းသႅဝ်း တၢင်းထူၼ်ႈထီႇ လႄႈ လွင်ႈဢမ်ႇမဝ်မၢင် ယူႇတႃႇသေႇ ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶေႃႈၼႆႉၼႃႇ ၶေႃႈ 49 ၼႆႉၶႃႈၼႃႇ မၼ်းပဵၼ် မၼ်းၸိူမ်ႈယုင်ႈတေႃႇ ၸီးဝိတ်ႉပရၸမ်ဝၼ်းႁဝ်း မိူဝ်ႈလဵဝ်ၼႆႉ ၼႆၶႃႈၼေႃႈ။ ၸိူင်ႉၼင်ႇ ႁဝ်းဢဵၼ်ၽူင်း ႁဝ်းလဵၼ်ႈၽဵတ်ႉ ႁဝ်းလဵၼ်ႈလၢႆး ႁဝ်းလဵၼ်ႈတိၵ်ႉတွၵ်ႉ ႁဝ်းလဵၼ်ႈသူဝ်ႇသျႄႇ ဢၼ်လႂ်ၵေႃႈယဝ်ႉ သင်ဝႃႈ ႁဝ်းမေႃလဵၼ်ႈၼႆၵေႃႈ ပဵၼ်ထႅၵ်ႉၼူဝ်ႇလူဝ်ႇၵျီႇ တီႈၵမ်ႉၵႅမ်ထႅမ်ၸွႆႈပၼ်ႁဝ်း ၼႆၶႃႈၼေႃႈ။ ဢေႃႈၶႃႈ ယိင်ႈလႆႈလၢႆတၢင်းဝူၼ်ႉၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းမေႃလဵၼ်ႈၼႆၵေႃႈ မၼ်းၵေႃႈတေဢမ်ႇသုမ်းၶၢဝ်းယၢမ်း။ သင်ဝႃႈႁဝ်းမေႃလဵၼ်ႈ ဢၼ်ႁဝ်းလူင်းတိုၼ်းလၢင်းၵႂႃႇ သိုဝ်ႉၽူင်းႁဝ်းမႃး ၼိုင်ႈလုၵ်ႈ 6000 ပေႃးဝႃႈႁဝ်းမေႃလဵၼ်ႈၼႆၵေႃႈ မၼ်းၵေႃႈတေလႆႈမႃး ပွင်ႇဝႃႈ မၼ်းၵေႃႈတေလႆႈမႃး ၼမ်ႉမျၢတ်ႈၼမ်ႉတွၼ်းမၼ်း ၼမ်လိူဝ်သေၼၼ်ႉ။ တေႃႇ 1 လိူၼ် ႁဝ်းတိူမ်းပၼ်ႁႅင်းၼႅတ်ႉႁဝ်း လႅင်းၼႅတ်ႉႁဝ်း 1 လိူၼ်လႆႈ 200။ ပေႃးဝႃႈႁဝ်းၶိုၼ်းမေႃလဵၼ်ႈၼႆၵေႃႈ မၼ်းၵေႃႈတေလႆႈၼမ်ႉမျၢတ်ႈၼမ်ႉတွၼ်းမၼ်း ၶိုၼ်းမႃးၼမ်လိူဝ်သေၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ၸွင်ႇပီႈၼွင်ႉႁဝ်းၶဝ် ထွမ်ႇၼႂ်းၶေႃႈထီႉ 49 ၼႆႉ လႆႈတၢင်းဝူၼ်ႉဢီႈသင် ၼႂ်းၶေႃႈထီႉ 49 ၼႆႉ ယႃႇလိုမ်းၶွမ်ႇမႅၼ်ႉမႃးၼမ်ၼမ်ၶႃႈၼႃႈ။ ယိင်ႈတေၶဝ်ႈၵႂႃႇဢၢၼ်ႇၶႃႈၼေႃႈ။ ဢေႃႈၶႃႈ သင်ဝႃႈဝေးလႃးဢမ်ႇမူတ်းၼႆၵေႃႈ ႁဝ်းမႃးဢၢၼ်ႇတူၺ်းၸွမ်းၵၼ်ထႅင်ႈၵမ်းၼိုင်ႈ ယွၼ်ႉပိူဝ်ႈဝႃႈမၼ်း ၶႂ်ႈၶႅမ်ႉဝႆႉၼႆၶႃႈၼေႃႈ။ ပၢႆးသၢႆႈလႄႈ ထႅၵ်ႉၼူဝ်ႇလူဝ်ႇၵျီႇ ပဵၼ်ႁႅင်းၵမ်ႉဢၼ်လမ်ႇလွင်ႈ ၼႃႈတႃ သၢင်ႈတၢင်းၶိုၼ်ႈယႂ်ႇ ၵူႈၸၼ်ႉထၢၼ်ႈ။ ၵူၺ်းၵႃႈ ၶိူင်ႈဢၼ်ပိုင်ႈဢိင်ဢၼ်ၼႆႉၼႆႉ တေလႆႈဢဝ်မႃးၸႂ်ႉတိုဝ်း ႁႂ်ႈမၼ်းပဵၼ်ၽွၼ်းလီ ၵုမ်ႇၵႃႈၵုမ်ႇႁူဝ် ႁႂ်ႈဢဝ်မႃးၸႂ်ႉတိုဝ်းလႆႈတဵမ်ၶၢပ်ႈ ႁႂ်ႈမၼ်းပႅတ်ႈလၢႆဢေႇသုတ်း ႁႂ်ႈမၼ်းလူႉသုမ်းၼႆၵေႃႈ ႁႂ်ႈလူႉသုမ်းဢေႇသုတ်း။ လွင်ႈၸႂ်ႉပၢႆးသၢႆႈလႄႈ ထႅၵ်ႉၼူဝ်ႇလူဝ်ႇၵျီႇ ႁႂ်ႈပေႃးတဵမ်ထူၼ်ႈလီၼၼ်ႉ တေလႆႈပိုင်ႈဢိင်တၢင်းလၵ်းလႅမ် လႅတ်းသႅဝ်း တၢင်းထူၼ်ႈထီႇလႄႈ လွင်ႈဢမ်ႇမဝ်မၢင်ယူႇတႃႇသေႇ ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉ ဢၢၼ်ႇယဝ်ႉၵေႃႈ ၶႅမ်ႉတႄႉၶႃႈၼႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ တေယွၼ်းၼွၼ်းၵွၼ်ႇၶႃႈၼႃႈ။ ယွၼ်းသူးႁႂ်ႈၵူႈၵေႃႉ ၼွၼ်းလပ်းၽၼ်လီၶႃႈ၊ ႁႂ်ႈမီးတၢင်းသိူဝ်းၸႂ်ၵူႈၵေႃႉၶႃႈၼႃႈ။ ပၢႆႉပၢႆႉၶႃႈ ၼွၼ်းၵွၼ်ႇၼႃႈ။